မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈ 4 ပီ 2026 ၼႆႉ တွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ တေလႆႈဝႃႈ လၢၵ်ႇလၢၵ်ႇလၢႆးလၢႆးၼေႃႈ မီးလွင်ႈၶုတ်းဢဝ်ၶၢပ်ႈတူဝ်ၵူၼ်း ဢၼ်လူႉသဵင်ႈသၢႆၸႂ်ၵႂႃႇ ဢမ်ႇမီးၺၢတ်ႈပီႈၼွင်ႉၼႆႉ မွၵ်ႈ 800 ၼႆႉၶႃႈ။ ပေႃးယဝ်ႉၵေႃႈ မႃးသုၵ်ႈမႃးလၢင်ႉ ႁဵတ်းၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးလွင်ႈႁဵတ်းတၢင်းသၢင်ႈ ႁဵတ်းၵုသူဝ်ႇတၢင်းလီ ၵဵပ်းဢဝ်ၶၢပ်ႈတူဝ်ၵူၼ်း ဢၼ်လူႉသဵင်ႈသၢႆၸႂ်ၵႂႃႇၼၼ်ႉႁေၵေႃႈ မႃးလၢင်ႉၼႆၶႃႈၼေႃႈ။ တေလႆႈဝႃႈပဵၼ်ပၢင်လၢင်ႉပႃႇႁဵဝ်ႈ ပွၵ်ႈၵမ်းထီႉ 3 ၶွင်မူႇလၼိထိ ศูนย์สงเคราะห์สว่างแสงธรรมสถาน ၼႆၼေႃႈ တီႈႁိမ်းႁွမ်းပႃႇႁဵဝ်ႈ ႁူင်ၼိထႃႇထမ်ႇသဝၢင်ႇ ၸႄႈဝဵင်းသုင်ၼိူၼ်း ၸႄႈတွၼ်ႈၼၶွၼ်ရၢတ်ႉၸသီႇမႃး မိူင်းထႆးၼႆဢေႃႈ။ ၼႂ်းပၢင်ၼႆႉၶႃႈ ၵေႃႈမီးႁူဝ်ပဝ်ႈမူႇလၼိထိသဝၢင်ႇသႅင်ထမ်း လႄႈတင်းဢၼ်ပဵၼ်ၾၢႆႇၼႅင်ႈသၢၼ်ၶိူဝ်းၶၢႆႇၶဝ်ၼၼ်ႉ 72 တီႈၶႃႈ။ ၵေႃႈ ၵမ်ႇမၵၢၼ်မူႇလၼိထိ ၽူႈႁပ်ႉၵၢၼ် ၽူႈမီးပုၼ်ႈၽွၼ်း ႁူမ်ႈပႃးထိုင် ၽူႈမီးၼမ်ႉၸႂ်ၸေႇတၼႃႇ ၸိူဝ်းၼႆႉၶႃႈၼေႃႈ ဢွၼ်ၵၼ်မႃးႁဵတ်းၵုသူဝ်ႇတၢင်းလီၶႃႈ။ မီးၵူၼ်းဝၢၼ်ႈဝႃႈသင်ဝႃႈၸိူင်ႉၼႆ သမ်ႉပေႃးၼမ်လူင်ဝႆႉ ၸိူင်ႉၼင်ႇတီႈႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈဢေႃႈ။ ပၢင်လၢင်ႉပႃႇႁဵဝ်ႈၼႆႉတႄႉၵေႃႈၼႆ မီးလွင်ႈၵဵပ်းဢဝ်ၶၢပ်ႈတူဝ်ၵူၼ်း ဢၼ်ဢမ်ႇမီးၺၢတ်ႈပီႈၼွင်ႉၼၼ်ႉၶႃႈၼႃႇ။ ပဵၼ်လွင်ႈတၢင်းယုမ်ႇယမ်ဝႃႈ ပဵၼ်ပၢင်ထွတ်ႈထွတ်ႈမႅတ်ႈမႅတ်ႈ ႁဵတ်းၸိူင်ႉၼႆၶႃႈဝႃႈၼႃႇ။ ပိူဝ်ႈတႃႇဝူၺ်ႇဝႃႈ ၵုသူဝ်ႇပၼ်ဝိၺိၺ်ႇၶွၼ်ငဝ်း ၵူၼ်းတီႈဢၼ်ဢမ်ႇမီးၺၢတ်ႈပီႈၼွင်ႉၼၼ်ႉၼႆၶႃႈဢေႃႈ။ ယဝ်ႉၵေႃႈ မီးလွင်ႈတၢင်းယုမ်ႇယမ်ပႃးထႅင်ႈဝႃႈ ပဵၼ်လွင်ႈႁဵတ်းတၢင်းလီၵုသူဝ်ႇ ၸွမ်းၼင်ႇတၢင်းယုမ်ႇယမ် ပုတ်ႉထသႃႇသၼႃႇ မႁႃႇယၢၼ်ႇ လႄႈ ပီႈၼွင်ႉၸၢဝ်းထႆး ၸိူဝ်ႉသၢႆၶႄႇၼႆဢေႃႈ။ ၸတ်းႁဵတ်းပိူဝ်ႈတႃႇၵဵပ်းဢဝ် လုပ်ႇၶၢပ်ႈတူဝ်ၵူၼ်းဢမ်ႇမီးၺၢတ်ႈပီႈၼွင်ႉၼႆႉ မႃးႁဵတ်းလွင်ႈမူတ်းသႂ် သေၵေႃႈ မီးလွင်ႈၶေႃးသူင်ႇဝိၺိၺ်ႇၶွၼ်ငဝ်း ပေႃးယဝ်ႉၵေႃႈၽဝ်ၶႃႈ။ ပိူဝ်ႈတႃႇသူင်ႇဝိၺိၺ်ႇၶွၼ်ငဝ်းၵူၼ်းၸိူဝ်းၼႆႉၼႆႉ ႁႂ်ႈၵႂႃႇႁွတ်ႈထိုင်တီႈသုၵတိ တီႈၵတ်းယဵၼ်ၼႆဢေႃႈ။ ၵူၼ်းတီႈဢၼ်မႃးၶဝ်ႈႁူမ်ႈၼႆႉၶႃႈ မႃးၼမ်ၼႃႇၼႆၼေႃႈ လုၵ်ႉမႃးလၢႆတီႈလၢႆတၢင်း ဢမ်ႇဝႃႈတေပဵၼ်တီႈၸႄႈတွၼ်ႈ သရပူရီး ၶွၼ်ၵႅၼ်ႇ ၶျူၼ်းပူရီး ၸႆးယၽူမ်း ပူရီးရမ်း လႄႈ ထႅင်ႈလၢႆၸႄႈတွၼ်ႈႁိမ်းႁွမ်းၶႃႈ။ မႃးႁူမ်ႈၸႂ်ၵၼ်သေၵေႃႈ ၵဵပ်းဢဝ်ၶၢပ်ႈတူဝ်ၵူၼ်းတင်းၼမ်မၼ်းၼႆႉ မွၵ်ႈ 800 ၵေႃႉၶႃႈၼေႃႈ တီႈပႃႇႁဵဝ်ႈတီႈၼႆႈၶႃႈ။ ပၢင်ၼႆႉတႄႉၵေႃႈ တႄႇၸတ်းၸႂ်မိူဝ်ႈဝၼ်းထီႉ 28 လိူၼ်ထူၼ်ႈ 3 သေၵေႃႈ တႄႇၸတ်းႁဵတ်းၵႂႃႇ တေႃႇပေႃးထိုင်ဝၼ်းထီႉ 12 လိူၼ်ထူၼ်ႈ 5 ပီ 2026 ႁူမ်ႈတင်းမူတ်းၵေႃႈ 49 ဝၼ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈ။ ၵေႃႈတေလႆႈဝႃႈ လၢၵ်ႇလၢႆးဝႆႉၶႃႈၼေႃႈ ပီႈၼွင်ႉၶႃႈ ၸွင်ႇဝႃႈၸိူင်ႉၼၼ်ၶႃႈႁႃႉ။ ပေႃးယဝ်ႉၵေႃႈ ဢၼ်ၸတ်းႁဵတ်းၸိူင်ႉၼႆၼႆႉ ဢမ်ႇၸႂ်ႈတီႈၼႆႈၵူၺ်းၼႆၶႃႈၼေႃႈ မႃးထႅင်ႈတီႈၼိုင်ႈၶႃႈ။ တီႈၼႆႈၵေႃႈ မီးလွင်ႈၸတ်းႁဵတ်းမိူၼ်ၵၼ်ၼႆၶႃႈၼေႃႈ ဢဝ်လုပ်ႇၵူၼ်းၼႆႉၶႃႈ မႃးသုၵ်ႈမႃးလၢင်ႉၼႆဢေႃႈ။ ဢၼ်ၼႆႉသမ်ႉ ဢဝ်တင်းၼမ်ႉၼဵင်ႈၼႆႉ မႃးလၢင်ႉၸိူင်ႉၼႆၼႃႇ။ မိူဝ်ႈဝၼ်းထီႉ 25 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးၼမ်ႉၸႂ်ၸေႇတၼႃႇ တၵႃႇသတ်ႉထႃးၶႃႈၼေႃႈ လၢႆတီႈလၢႆတၢင်း လႆႈဢွၼ်ၵၼ်မႃးႁူမ်ႈၵၼ်ၼႂ်းပၢင် ဢဝ်ၼမ်ႉၼဵင်ႈၼႆႉၶႃႈ လၢင်ႉၵွၵ်းႁူဝ် ၶၢပ်ႈတူဝ်ၵူၼ်း ႁဵတ်းၸိူင်ႉၼႆ ၼႂ်းပၢင်လၢင်ႉပႃႇႁဵဝ်ႈ ၼႂ်းပၢင်ႁဵတ်းၵုသူဝ်ႇတၢင်းလီ ဢၼ်ၼႆႉတႄႉၵေႃႈ ၸတ်းႁႂ်ႈပဵၼ်ပွၵ်ႈၵမ်းထီႉ 4 ယဝ်ႉၼႆၶႃႈ ယူႇတီႈ မူႇလၼိထိ တႆးၶုၼ်ထမ်း ၶျူၼ်းပူရီး သေၵေႃႈ ၸတ်းႁဵတ်းၼႆၶႃႈဢေႃႈ။ ပၢင်လၢင်ႉပႃႇႁဵဝ်ႈၼႆႉတႄႉၵေႃႈ ၸတ်းႁဵတ်းတႄႇဢဝ် ၸဵမ်မိူဝ်ႈဝၼ်းထီႉ 14 လိူၼ်ထူၼ်ႈ 3 တေႃႇပေႃးထိုင် ဝၼ်းထီႉ 16 လိူၼ်ထူၼ်ႈ 5 ပီ 2026 ၼႆႉ ႁူမ်ႈယဝ်ႉၵေႃႈပဵၼ် 64 ဝၼ်းၼႆၶႃႈ။ လႆႈဢဝ်မႃး ဢၼ်ပဵၼ်ၶၢပ်ႈတူဝ်ၵူၼ်းၼႆႉ 2484 ၵေႃႉၶႃႈ။ ပဵၼ်ၽူႈၸၢႆး 1926 လႄႈ ၼၢင်းယိင်းၼႆႉ 363 ႁဵတ်းၸိူင်ႉၼႆဢေႃႈ။ ၼႆႉၵေႃႈ မီးလွင်ႈတၢင်းယုမ်ႇယမ်ဝႃႈ ပဵၼ်ၵၢၼ်ႁဵတ်းၵုသူဝ်ႇတၢင်းလီ ဢၼ်ယႂ်ႇလူင် ပိူဝ်ႈတႃႇသူင်ႇဝိၺိၺ်ႇၶွၼ်ငဝ်းၶွင် ၵူၼ်းတီႈဢၼ်လႆႈလူႉသဵင်ႈသၢႆၸႂ်ၵႂႃႇယဝ်ႉၼၼ်ႉ ၵႂႃႇႁွတ်ႈထိုင်တီႈ သုၵတိ တီႈၵတ်းယဵၼ်ၼႆၶႃႈ။ ပဵၼ်လွင်ႈဢဝ်လုပ်ႇၵူၼ်းတီႈဢၼ်လူႉသဵင်ႈသၢႆၸႂ်ၵႂႃႇၼၼ်ႉ ဢွၵ်ႇမႃးႁဵတ်းလွင်ႈမူတ်းသႂ် မႃးလၢင်ႉပၼ် ဢဝ်ၼမ်ႉၼဵင်ႈႁေၵေႃႈလၢင်ႉၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်လွင်ႈတၢင်းယုမ်ႇယမ်ၼႆၶႃႈ။ ဢၼ်တီႈဢဝ်ၼမ်ႉၼဵင်ႈႁေမႃးလၢင်ႉၼႆႉတႄႉၵေႃႈၼႆ ပိူဝ်ႈတႃႇႁႂ်ႈမၼ်းမူတ်းသႂ်ၶႃႈၼေႃႈ။ ယဝ်ႉၵေႃႈ ၶီႈၵူမ်ႇၶီႈလိၼ်ဝႃႈသင်ဝႃႈၸိူင်ႉၼႆၵေႃႈ ယႃႇပေႁႂ်ႈမၼ်းမီး လၢင်ႉပႅတ်ႈၵႂႃႇ ႁႂ်ႈမၼ်းပေႃးမူတ်းမူတ်းသႂ်သႂ်ၼႆၼၼ်ႉယဝ်ႉၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ TNN ဢွၵ်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၶၢဝ်ႇငၢဝ်းဢၼ်ၼႆႉ ပီႈၼွင်ႉၶႃႈ ၸွင်ႇယၢမ်ႈငိၼ်းယဝ်ႉၵေႃႈ ၸွင်ႇယၢမ်ႈႁၼ်ၶႃႈ။ သုၼ်ႇတူဝ်ၶႃႈတႄႉၵေႃႈ ၶႃႈဢမ်ႇယၢမ်ႈငိၼ်းယဝ်ႉၵေႃႈ ဢမ်ႇယၢမ်ႈႁၼ်သေပွၵ်ႈၶႃႈၼႃႇ။ ၶႃႈတိုၵ်ႉယၢမ်ႈႁၼ်မိူဝ်ႈၼႆႉၵူၺ်းၼႆၶႃႈၼေႃႈ။ မိူဝ်ႈၵႆႈၼၼ်ႉ လႆႈႁၼ်မႅၼ်ႈၶၢဝ်ႇငၢဝ်းႁူဝ်ၼႆႉၵေႃႈ ပဵၼ်ဢၼ်တူၵ်းၸႂ်မိူၼ် မိူၼ်ၵၼ်ၼႆၶႃႈၼႃႇ။ မိူဝ်ႈၵူႈပွၵ်ႈၼႆႉ ပေႃးဝႃႈလၢတ်ႈၵဵဝ်ႇလူၺ်ႈလွင်ႈပႃႇႁဵဝ်ႈ ဢမ်ႇၼၼ်ၵေႃႈ ၵူၼ်းတီႈလူႉသဵင်ႈသၢႆၸႂ်ၵႂႃႇဝႃႈ လုပ်ႇၵူၼ်းဝႃႈႁင်ဝႃႈ ၸိူင်ႉၼႆ ၵူၼ်းႁဝ်းၶႃႈၼႆႉ တေၵူဝ်ၼႃႇၼေႃႈ။ ၵူဝ်ၼႃႇ ၽႂ်ၵေႃႈဢမ်ႇႁတ်းယိပ်း ဢမ်ႇႁတ်းၸမ်ဝႃႈသင်ဝႃႈ ၸိူင်ႉၼႆၼေႃႈ။ ၵူၺ်းပေႃးဝႃႈႁဝ်းၶႃႈမႃးတူၺ်းပၢင်ၸိူင်ႉၼႆတႄႉ မိူၼ်ႁၢင်ႈၶဝ်ဢမ်ႇၵူဝ်ၶႃႈၼေႃႈ ပီႈၼွင်ႉၶႃႈ။ တူၺ်းလူး လုပ်ႇၵူၼ်းၼႆႉ သမ်ႉပေႃးတဵမ်ၵႂႃႇသဵင်ႈမူတ်းႁဵတ်းၼႆၶႃႈဢေႃႈ။ ဢေႃႈၶႃႈ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ။ ဢၼ်ၼႆႉသမ်ႉပဵၼ်ၵဵဝ်ႇၵပ်းလူၺ်ႈလွင်ႈဝတ်းဝႆႉၼႆဢေႃႈ။ မီးလွင်ႈတိူင်ႇၽူႈမီးပုၼ်ႈၽွၼ်းၶဝ်ဝႃႈ ပိုၼ်ႉတီႈတီႈၼိုင်ႈၼႆႉၼႆ ဢွၵ်ႇပၼ်ဝႂ်ၵိူတ်ႇဢၼ်တုဢၼ်ပွမ်မၼ်း မိူဝ်ႈဝၼ်းထီႉ 25 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဝၢႆးလင်သေ တွၵ်ႇတိူဝ်ႇ ၵိတ်ႉတိၽူင်း ၽူင်းသုရဝဵတ်ႉၼႆႉၶႃႈ ပဵၼ်ၽူႈၵွၼ်းဢိူင်ႇ ၽူဝ်းၵၢင်ႇ ၸႄႈဝဵင်းမိူင်း ၸႄႈတွၼ်ႈၼၶွၼ်းရႃႇၸသီႇမႃး ၸႄႈတွၼ်ႈၼၶွၼ်းရႃႇၸသီႇမႃးၼႆႉၶႃႈ လႆႈၶဝ်ႈတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ် ပိူဝ်ႈတႃႇႁႂ်ႈၵူတ်ႇထတ်းသေၵေႃႈ ဢဝ်တၢင်းၽိတ်း ၽူႈမီးပုၼ်ႈၽွၼ်းဢၼ်ႁဵတ်းၵဵဝ်ႇလူၺ်ႈလွင်ႈ သဵၼ်ႈသၢႆမၢႆတီႈၼႂ်းဢိူင်ႇၽူဝ်းၵၢင်ႇၼႆႉ ဝၢႆးလင်သေၵူတ်ႇထတ်းထူပ်းႁၼ်ဝႃႈ မီးလွင်ႈႁဵတ်းတၢင်းသၢင်ႈတီႈဢၼ်ဢမ်ႇပေႃးမႅၼ်ႈလၢႆးမၼ်း ႁဵတ်းၸိူင်ႉၼႆၶႃႈၼႃႇ။ လႆႈႁူႉဝႃႈ ၸိူဝ်းၶဝ်ၼၼ်ႉ မီးလွင်ႈႁဵတ်းဢွၵ်ႇပၼ်ဝႂ်ၵိူတ်ႇဢၼ်တုဢၼ်ပွမ်မၼ်း ပၼ်တီႈၵူၼ်းၼွၵ်ႈမိူင်းၼေႃႈ ပေႃးယဝ်ႉၵေႃႈ ဢဝ်ငိုၼ်းၼၼ်ႉၼႃႇၼႃႇ ၼိုင်ႈၵေႃႉလႂ်ၼႆႉၵေႃႈ ႁူဝ်မိုၼ်ႇမၼ်းၼႆၶႃႈ။ ပိူင်လူင်မၼ်းတႄႉၵေႃႈ ႁဵတ်းပၼ်ၵူၼ်းၶႄႇၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ မိူဝ်ႈလဵဝ်ၼႆႉၼႆ ဢၼ်ႁဵတ်းဢွၵ်ႇပၼ်ဝႂ်ၵိူတ်ႇ ဢၼ်တီႈမၼ်းပႅၵ်ႇပႅၵ်ႇပိူင်ႈပိူင်ႈၼႆႉၶႃႈၼႃႇ မီးတီႈဢေႇမၼ်းၼႆႉ မွၵ်ႈ 27 ၵေႃႉၸိူင်ႉၼႆဢေႃႈ။ ၵမ်ႈၼမ်ၵေႃႈ ပဵၼ်ပီႈၼွင်ႉၵူၼ်းၶႄႇၶႃႈ။ ႁဵတ်းလႄႈ မီးဢၼ်ၸဝ်ႈၼႃႈတီႈၾၢႆႇလူင်ပွင်ၸိုင်ႈၶဝ်ၼႆႉ မီးလွင်ႈၵဵဝ်ႇၶွင်ႈပႃး ၼႂ်းတွၼ်ႈၼႆႉ ႁဵတ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 25 ၼႆႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်း တီႈႁူင်းပလိၵ်ႈၵေႃႈ လႆႈဢွၵ်ႇမႃးလၢတ်ႈဝႃႈ လႆႈႁပ်ႉတိူင်ႇလၢတ်ႈဝႆႉယဝ်ႉသေ ပေႃးဝႃႈဝူင်ႈၼႃႈၼႆႉၼႆၵေႃႈ တေႁွင်ႉဢဝ်ၵူၼ်းတီႈဢၼ်ၵဵဝ်ႇၶွင်ႈ တင်းသဵင်ႈတင်းမူတ်းၼႆႉ မႃးတွင်ႈမႃးထၢမ်သေ ၶပ်းၶိုင်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ ဝၢၼ်ႈမိူင်းမီးၼႆဢေႃႈ။ ၶေႃႈမုၼ်းၼႆႉၵေႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်ႇဢွၵ်ႇဝႆႉၼႆၶႃႈ။ ပေႃးဝႃႈႁဝ်းၶႃႈမႃးထွမ်ႇၶၢဝ်ႇငၢဝ်း ၵဵဝ်ႇၵပ်းဝႆႉလွင်ႈဝတ်းဝႆႉလႄႈ ၸိူင်ႉၼႆၵေႃႈ လမ်ႇလွင်ႈတႄႉၶႃႈၼႃႇ ပီႈၼွင်ႉႁဝ်း။ မိူဝ်ႈလဵဝ်ၼႆႉၶႃႈ ၶႂ်ႈယွၼ်းပၼ်ၾၢင်ႉပီႈၼွင်ႉႁဝ်းၼေႃႈ ပေႃးဝႃႈမီးၵူၼ်းမႃးၸူးၵႂႃႇႁဵတ်းဢီႈသင်ႁေ မဵဝ်းမဵဝ်း မိူၼ်ၼင်ႇဝႃႈ ပေႃးပၼ်ငိုၼ်းၵေႃႈလႅဝ်း သင်ဢဝ်ၼႆၵေႃႈ ႁႂ်ႈလႆႈသတိဢိတ်းၼိုင်ႈၼေႃႈ ၵမ်းမႃးၵူဝ်သဵင်ႈငိုၼ်းလၢႆလၢႆၼႆဢေႃႈ။ ယွၼ်ႉဝႃႈမိူဝ်ႈလဵဝ်ၼႆႉ ပိူၼ်ႈၵေႃႈတိူဝ်းထတ်းႁႅင်းၼေႃႈ မၢင်ၵေႃႉၼႆႉ ၺႃးပိူၼ်ႈၸူးၵႂႃႇႁဵတ်းမဵဝ်းမဵဝ်းဝႃႈ လႆႈပၼ်ငိုၼ်းၼေႃႈဝႃႈ ၵူၺ်းၵႃႈဝႃႈ ဢမ်ႇလႆႈဝတ်းႁႂ်ႈၼႆၼေႃႈ မၢင်ၵေႃႉၵေႃႈလႆႈဢဝ် ၵူၺ်းၼႃႇဝႃႈ ဢဝ်ၵႂႃႇဢဝ်မႃး ပိူၼ်ႈၵေႃႈၶိုၼ်းထတ်း ၶိုၼ်းဝၢႆးလိုၼ်းဝႃႈ မၼ်းဢမ်ႇၸိုၼ်ႈသႂ် မၼ်းဢမ်ႇၸႂ်ႈဢၼ်မႅၼ်ႈၸွမ်းၼင်ႇပိူင်တႄႉႁေ ၵေႃႈၺႃးယိုတ်းၶိုၼ်းလႄႈ ၸိူင်ႉၼႆၼႆႉ ဢၼ်ၼႆႉၵေႃႈ တေၸၢင်ႈၺႃးဢဝ်တၢင်းၽိတ်းႁေ ၵူၺ်းၺႃးသဵင်ႈငိုၼ်းႁေယဝ်ႉ ၵူၺ်းဢမ်ႇၵႃး ၸၢင်ႈၺႃးဢဝ်တၢင်းၽိတ်းပႃးၼႆဢေႃႈ။ ၵွပ်ႈၼၼ်လႄႈၵေႃႈ ၶႂ်ႈယွၼ်းပၼ်ၾၢင်ႉထိုင်ပၼ် ပီႈပီႈၼွင်ႉၼွင်ႉႁဝ်းၶဝ်ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။